မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၼႂ်းၶၢဝ်းတၢင်း 2 လိူၼ်ပၢႆၵူၺ်း ႁိမ်းႁွမ်းဝဵင်းၵျွၵ်ႉမႄး လႆႈထူပ်းႁၼ်တူဝ်တၢႆၵူၼ်း ဢမ်ႇယွမ်းႁူၵ်းၵေႃႉ။ ၵူၼ်းမိူင်းၼႂ်းၸႄႈဝဵင်းပၢင်လွင်း ဢၼ်ပႃးသဵၼ်ႈသၢႆမၢႆ တႃႇၵႂႃႇႁဵတ်းပျီႇတူႉၸိတ်ႉ သိုၵ်းပဢူဝ်း PNO PNA ၼၼ်ႉ ဢွၼ်ၵၼ်ၽၢႆႈ။ ပီႈၼွင်ႉတႆးႁဝ်းၶႃႈၼႆႉ လိူဝ်သေလူင်ႉလႅၼ်ႇၵၢၼ်ၽုၵ်ႇၸွမ်းယဝ်ႉ ယင်းမေႃဢဝ်ၶူဝ်းဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈ မႃးႁဵတ်းပဵၼ်တၢင်းၵိၼ်တၢင်းယမ်ႉ။ ပီႈၼွင်ႉဝဵင်းမိူင်းပၼ်ႇၵမ်ႈၽွင်ႈ ဢဝ်ထူဝ်ႇၼဝ်ႈမႃးႁဵတ်းပဵၼ်ထူဝ်ႇၽူးသိင်ႉ။ လၢႆးႁဵတ်းထူဝ်ႇၽူးသိင်ႉၼႆႉ မီးၸိူင်ႉႁိုဝ်ၼႆ ႁဝ်းၶႃႈတေမႃးတေႃႉတႆႇၶႆႈၼႄၵႂႃႇၶႃႈဢေႃႈ။ ပီ 2024 ၼႆႉ ၶၢဝ်းတၢင်း 2 လိူၼ်ပၢႆၵူၺ်း ၼႂ်းၸႄႈဝဵင်းၵျွၵ်ႉမႄး လႆႈထူပ်းႁၼ်တူဝ်တၢႆၵူၼ်း ဢၼ်ဢမ်ႇႁူႉၸိုဝ်ႈၼႆႉ ဢမ်ႇယွမ်းႁူၵ်းၵေႃႉယဝ်ႉၼႆၶႃႈ။ ၼႂ်းဝၼ်းထီႉ 13 လိူၼ်မၢတ်ႉၶျ်ၼႆႉ ယူႇတီႈၸုမ်းပရႁိတၼမ်ႉၶူင်း ဝဵင်းၵျွၵ်ႉမႄး လႆႈထူပ်းႁၼ်တူဝ်တၢႆၵူၼ်း တီႈဝၢၼ်ႈပၢင်မွင် ဝဵင်းၵျွၵ်ႉမႄး ႁိမ်းၶိူင်ႈၸၢၵ်ႈ ဢၼ်ၵုမ်းထိင်းႁႅင်းၾႆးၾႃႉၼၼ်ႉ ထႅင်ႈၵေႃႉၼိုင်ႈ။ ဢၼ်ၼၼ်ႉဝႃႈပဵၼ် ဢၼ်ၵဝ်ႈၵိၼ်ၵၼ်ၼႃႇဝႃႈ တီႈၼႆႈႁူၵ်းဢၼ်ၶႃႈၼႃႇ ၶွင်ပၢၼ်ၼႆႉ တီႈၼႆႈႁူၵ်းဢၼ်ၼႃႇ မိူၼ်ၵၼ်လႃႈ မိူၼ်ၵၼ် ပရမၢၼ်ႇဝႃႈ ပဵၼ်ၶေႃႈတၢႆ မၢင်ၵေႃႉၵေႃႈ ပဵၼ်ၶီႈယႃႈတၢႆ မၢင်ၵေႃႉၵေႃႈ တၢႆမိူၼ်ၵၼ်လႄႈ ဢၼ်ၶႃႈ မၼ်းပဵၼ် တၵ်းၾႆးတီႈဢၼ် မၼ်းတင်ႈဝႆႉ ၶွင်ၸဝ်ႈဢၼ်ၼႆႉ ၵေႃႈမၼ်းဢဝ်သၢႆပႆဝႃႈ လၢၼ်ႉၼႆႉ ပဵၼ်မိူၼ်ဝႃႈ တမ်ႇမုၵ်ႉၶႂ်ႈဝႃႈ 10 ဝၼ်းပၢႆဢႃႈ တူဝ်ၼၼ်ႉလႄႈ ၽူႈၽိုၼ်ႉၵေႃႈ မိူၼ်ၵၼ်ၶႃႈ ဝႃႈၼၼ်ႉ မိၼ်ဢၢႆမၼ်းၼႆႉၵေႃႈ ပွင်ႇၵႂႃႇမႃး ၵေႃႈလႄႈ ၵေႃႈဢဝ်သွမ်းၸိူင်ႉၼၼ်ၼႃႇ မိၼ်တူဝ်ၼႆႉၵေႃႈ တူဝ်ၶွင်ၸဝ်ႈ တူဝ်ဢမ်ႇတၢင်ႇၵွႆးၶႃႈလႃႈ။ တူဝ်တၢႆၵူၼ်းဢၼ်ထူပ်းႁၼ်ပွၵ်ႈၼႆႉ ၵူၼ်းပိုၼ်ႉတီႈလၢတ်ႈဝႃႈ မၼ်းၸၢႆးၵႂႃႇလၵ်ႉၸၼ်သၢႆၾႆးသေ ၺႃးၾႆးၾႃႉသျွတ်ႉ လူႉတၢႆၵႂႃႇဝႃႈၼႆ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ တႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉယႃႇ ၽူႈလၵ်ႉၸၵ်ႉၶုတ်ႈၵေႃႈလိူင်ႇၼမ်။ လိူဝ်ၼၼ်ႉ ၵူၼ်းသူႇသမ်းၵိၼ်ယႃႈမဝ်းၵမ်ၵေႃႈလိူင်ႇၼမ်မႃး။ ၵူၼ်းၵျွၵ်ႉမႄးၵေႃႉၼိုင်ႈလၢတ်ႈၼင်ႇၼႆ။ မၼ်းမိူၼ်ၸိူင်ႉၸႂ်မႃးလႃႇ မီးၵၢၼ်လႄႈႁဵတ်းၵၢၼ် ႁဵတ်းၵၢၼ်လႄႈ သၢမ်ၵေႃႉ ၵၢၼ်ယၢပ်ႇၵၼ်ၼၼ်ႉၼႃႇ ယၢပ်ႇၵၼ် သၢမ်ၵေႃႉတၢႆၼၼ်ႉၶႃႈၼႃႇ။ ဝႃႈတီႈၵၢၼ်လႆႈဝႆႉၼႆႉ တႃႇသၢမ်ၵေႃႉၼႆႉၼႃႇ ၵေႃႈ လႆႈသိုပ်ႇပဵၼ်ၵူၼ်းၼႆႉၵေႃႈ ၵႃႈလႆႈႁႃၵိၼ်လဵင်ႉတွင်ႉ ၶႂ်ႈဝႃႈ ပဵၼ်မႃးၸိူင်ႉၼၼ် ၶႂ်ႈၶၢႆ မႃးလႄႈၼႆႉၵေႃႈ ဢူဝ်းၵၼ်မႃး တီႈၸိူင်ႉၼၼ် မႃးၵေႃႈ မၼ်းယၢပ်ႇ မႃးလႄႈၵေႃႈ မႃးလႄႈၼႆႉၵေႃႈ ဢၼ်ၼႆႉဝႃႈၵေႃႈ ပႆ ၸၢင်ႈဝၢင်းၽႂ်ၼၼ်ႉၶႃႈၼႃႇ ၽႂ်မႃးလႄႈၼႆႉ။ ၵူၼ်းၼႂ်းပိုၼ်ႉတီႈယင်းလၢတ်ႈထႅင်ႈဝႃႈ ဝၢႆးဝၢၼ်ႈမိူင်းသုယုင်ႈမႃးၼႆႉ ၶူဝ်းႁိူၼ်းၽိူၼ်ဝၢၼ်ႈ ၶူဝ်းဢၼ်မီးၵႃႈၶၼ် လႆႈၵဵပ်းဝႆႉလီလီ။ ပူၼ်ႉမႃးမိူဝ်ႈဝၼ်းထီႉ 3 လိူၼ်ၾႅပ်ႇဝႃႇရီႇၼႆႉၵေႃႈ လႆႈထူပ်းႁၼ်တူဝ်တၢႆထႅင်ႈလၢႆလၢႆၵေႃႉ တီႈပွၵ်ႉၼိုင်ႈ ႁိမ်းႁွမ်းပႃႇႁဵဝ်ႈၶႄႇ ၼႂ်းၸႄႈဝဵင်းၵျွၵ်ႉမႄးဝႃႈၼႆ။ ယၢမ်းလဵဝ် သဵၼ်ႈတၢင်းလတ်း ဢၼ်ၵႂႃႇမႃး ဝဵင်းလႃႈသဵဝ်ႈ ဝဵင်းမူႇၸေႊၼႆႉ ပဵၼ်သဵၼ်ႈတၢင်းထိူၼ်ႇလႄႈ လႆႈၸႂ်ႉၶၢဝ်းယၢမ်းၼမ်လိူဝ်ၵူႈပွၵ်ႈ။ လိူဝ်ၼၼ်ႉ ၸုမ်းယိပ်းၵွင်ႈၵၢင်ႇၶဝ် ပႂ်ႉတင်ႈၵဵတ်ႉလၢၼ်ႇ ၵဵပ်းငိုၼ်းၸိူဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းႁေႃႈလူတ်ႉၵႃးၶဝ် ထူပ်းတၢင်းယၢပ်ႇၽိုတ်ႇၼႆၶႃႈ။ ပေႃးၶႃႈဢမ်ႇၵႂႃႇဢမ်ႇပႆ ႁဝ်းၶႃႈဢမ်ႇလႅၼ်ႈလႅင်းၼႆၵေႃႈ တၢင်ႇမဵဝ်းၵေႃႈ ႁဝ်းၶႃႈၵေႃႈ ဢမ်ႇမေႃဝႆႉ ဢမ်ႇမီးဝႆႉၵၢၼ်တၢင်ႇမဵဝ်းၼႆၶႃႈၼေႃႈ။ လွင်ႈတုမ်ႉတိူမ်ႉၼႆႉ ၵေႃႈဝႃႈ ႁဝ်းၶႃႈ လူဝ်ႇငိုၼ်း ဢၼ်ၼႆႉၵေႃႈ ပဵၼ်ၽႅၼ်ၼႂ်းႁဝ်းၶႃႈ တႃႇၶိုၼ်ႈၵျွင်းၶႃႈ တႃႇၸႂ်ႉၸၢႆႇမႆႉ တႃႇႁေႃႈတေႃႇႁိူၼ်းၼႃႈ လႄႈဝၼ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၵႃႈလႆႈႁဵတ်းၼႆႉ ဢၼ်ၸဝ်ႈၵႃႉမၼ်းၼႆႉ ဢၼ်ၵႂႃႇယူႇၵူႈၵေႃႉၸိူဝ်းၼႆႉ ပေႃးဝႃႈသိုဝ်ႈမၼ်းမႃးၼႆ တေလႆႈဝႃႈ ဢမ်ႇၸုၼ်ႉသေၵေႃႈ ၵႂႃႇၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ပေႃးဝႃႈၵႂႃႇတွင်းႁဵတ်းတွင်းလၢၼ်ႇၵေႃႈ မိူၼ်ၸိူင်ႉဝႃႈ တေလႆႈႁဵတ်းမႆႉၵႃးႁိုဝ် တေလႆႈႁဵတ်းမႆႉတၢင်းၶွၼ်ႇ တီႈမဵဝ်းမဵဝ်းၼၼ်ႉၶႃႈၼေႃႈ။ ၼႂ်းၵူႈၸုမ်းၸုမ်းၼႆႉ ၵႂႃႇပႆမႃးၼၼ်ႉၶႃႈၼႃႇ။ ၵူၼ်းႁေႃႈလူတ်ႉႁေႃႈၵႃးလၢတ်ႈဝႃႈ သဵၼ်ႈတၢင်းလႃႈသဵဝ်ႈ မူႇၸေႊၼႆႉ ယၢမ်းလဵဝ်မီးၸုမ်းယိပ်းၵွင်ႈၵၢင်ႇ တင်ႈၵဵတ်ႉလၢၼ်ႇၵူတ်ႇထတ်း ဢမ်ႇယွမ်း 20 တီႈ၊ ၼိုင်ႈတီႈ လႆႈပၼ်ငိုၼ်း 1000 ထိုင် 5000 ပျႃး။ ယၢမ်းလဵဝ် သင်ဢွၵ်ႇၶၢဝ်းတၢင်းၼိုင်ႈပွၵ်ႈ လႆႈၸၢႆႇငိုၼ်းၸွမ်းတၢင်း ဢမ်ႇယွမ်း 4-5 မိုၼ်ႇပျႃး ဝႃႈၼႆ။ ၶၢဝ်းတၢင်းဢၼ်ယၢမ်ႈၵႂႃႇဝၼ်းမႃးဝၼ်းၼၼ်ႉၵေႃႈ ဝၢႆးလင်ပၢင်တိုၵ်း 1027 မႃးၼႆႉ ဢမ်ႇၸၢင်ႈၵႂႃႇမႃးလႆႈယဝ်ႉ၊ လႆႈၸႂ်ႉတၢင်းလတ်းဢဝ်၊ လူတ်ႉၵႃးၵေႃႈၵွႆၼမ်။ ပဵၼ်သဵၼ်ႈတၢင်းယၢပ်ႇ ၵႂႃႇမႃးတၢင်းထိူၼ်ႇတၢင်းလတ်းၼႆသေတႃႉ ဢမ်ႇမီးတၢင်းလိူၵ်ႈလႄႈ ၵႃႈလႆႈၸႂ်ႉသဵၼ်ႈတၢင်းၼႆႉ ႁဵတ်းႁႂ်ႈၸႂ်ႉလူတ်ႉၵႃး လႆႈသဵင်ႈငိုၼ်းၵႃႈမႄးလူတ်ႉမႄးၵႃးထႅင်ႈတင်းၼမ် ဝႃႈၼႆ။ ၵၢၼ်ၵွၼ်ႇပူၼ်ႉမႃးတႄႉ လုၵ်ႉတီႈလႃႈသဵဝ်ႈၵႂႃႇမူႇၸေႊၼႆႉၵေႃႈ ပေႃးဝႃႈ ပုင်ႇမၢၼ်ႇႁဝ်းၶႃႈ ယၢမ်ႈၵႂႃႇယၢမ်ႈမႃးၼႆႉၵေႃႈ 3 ၸူဝ်ႈမူင်းၵႂၢႆး 3 ၸူဝ်ႈမူင်း တီႈလႂ်ဝၼ်းၸဝ်ႉၶႃႈၼႃႇၼေႃႈ။ ၵူႈပွၵ်ႈတႄႉ ႁဝ်းၶႃႈယင်းႁဵတ်းၶႃႈၼႃႇ ႁဝ်းၶႃႈႁဵတ်းသွင်ပွၵ်ႈ ယင်းပဵၼ်လႆႈၶႃႈၼႃႇၼေႃႈ။ မိူဝ်ႈလဵဝ်တႄႉ တႃႇဝႃႈ တီႈၶွင်ႉလဵဝ်ၼႆႉ မၼ်းယင်း ၶႃႈၼႃႇ ပေႃးဝႃႈပဵၼ်ၵႃးသုင် ပေႃးဝႃႈဢမ်ႇႁတ်းႁေႃႈႁတ်းသၢႆၼႆၵေႃႈ မၼ်းၵေႃႈတေယၢပ်ႇဢိတ်းၶႃႈၼႃႇၼေႃႈ။ ၶဝ်ယၢမ်ႈၵေႃႈလႆႈပဵၼ်ၼႃႇ ၵႃႈၵေႃႇသၢင်ႈ ၵူၼ်းၵေႃႈလႆႈႁိုဝ်ၼၼ်ႉၶႃႈၼႃႇ။ မုၵ်ႉမုၵ်ႉပွၵ်ႈၼႆႉၵေႃႈ ပေႃးႁဝ်းၶႃႈၶိုၼ်ႈၵႂႃႇ ၼိုင်ႈၶွၵ်ႈၼႆႉ မၼ်းၵေႃႈ ၵႃႈဢီႈသင်ၶႃႈၼႃႇၼေႃႈ။ ႁဝ်းၶႃႈတႄႉ ႁူဝ်လိူၼ် ႁူဝ်လိူၼ် မၼ်းၵေႃႈလႆႈမီးၼိုင်ႈပွၵ်ႈၶႃႈၼႃႇၼေႃႈ။ ပေႃးဝႃႈသဵၼ်ႈတၢင်းမၼ်းလီ မၼ်းၵေႃႈဢမ်ႇမႃးၵႃႈဢီႈသင်ၼႆၶႃႈၼႃႇ။ ဢၼ်ၼႆႉၶႃႈ ပေႃးႁဝ်းၶိုၼ်ႈၵႂႃႇၼိုင်ႈၶွၵ်ႈ သွင်ၶွၵ်ႈၼႆႉ ႁဝ်းၵေႃႈလႆႈၸႅတ်ႈၸွမ်း ၼိုင်ႈၵမ်း ၼိုင်ႈၵမ်းၶႃႈၼႃႇ။ ၸွမ်းၼင်ႇၶႃႈၶိုၼ်ႈၵႂႃႇသၢမ်ၶွၵ်ႈၼႆႉ ၶႃႈလူင်းမႃးႁေ ၸႅတ်ႈၵႃႈၼၼ်ႉၼႆႉ တေမူတ်းဢဝ်ၵႂႃႇ မွၵ်ႈ 20 ပၢႆၼႆၶႃႈ။ ၽွင်းပၢင်တိုၵ်းပၢင်ယၢၼ်ႇသိုၵ်း 1027 ၼႆႉ ၸုမ်းယိပ်းၵွင်ႈၵၢင်ႇ ယႃႉၶူဝ်ယႃႉသဵၼ်ႈတၢင်း ၼႂ်းၵႄႈၸႄႈဝဵင်းမူႇၸေႊ လႃႈသဵဝ်ႈ ႁဵတ်းႁႂ်ႈၵူၼ်းမိူင်းၵူၺ်းဢမ်ႇၵႃး ၸဝ်ႈလူတ်ႉၸဝ်ႈၵႃး ဢၼ်ႁႃၵိၼ်လဵင်ႉတွင်ႉ ၼိူဝ်သဵၼ်ႈတၢင်းၼႆႉ ထူပ်းတၢင်းယၢပ်ႇၽိုတ်ႇ တႃႇၵႂႃႇမႃး တေႃႇထိုင်ယၢမ်းလဵဝ်။ ၵူၼ်းမိူင်းၼႂ်းၸႄႈဝဵင်းပၢင်လွင်း ဢၼ်ပႃးသဵၼ်ႈသၢႆမၢႆ တႃႇၵႂႃႇႁဵတ်းသိုၵ်း ပျီႇတုၸိတ်ႉ PNO PNA ၼၼ်ႉ ယၢမ်းလဵဝ် ၵူၼ်းမိူင်းဢွၼ်ၵၼ်ပၢႆႈၼႆၶႃႈဢေႃႈ။ တႄႇဢဝ်ၵၢင်လိူၼ်ၾႅပ်ႇဝႃႇရီႇၼႆႉမႃး ၸုမ်းသိုၵ်း PNO PNA ႁွင်ႉဢဝ်ၵူၼ်းမိူင်း ၵႂႃႇႁၢပ်ႇထၢမ်းၵၢၼ်သိုၵ်းသေ သွၼ်ပၼ်ၵၢၼ်သိုၵ်း ၼႂ်းၶၢဝ်းတၢင်းပွတ်းပွတ်း။ ဝၢႆးလင်ပၢင်ၽိုၵ်းၵၢၼ်သိုၵ်းယဝ်ႉတူဝ်ႈလီငၢမ်း တႄႇဝၼ်းထီႉ 11 လိူၼ်မေႇၼႆႉမႃး PNO ပၼ်ၵွင်ႈယွၵ်းၵူၼ်းၽိုၵ်းၵၢၼ်သိုၵ်းယဝ်ႉ ၸိူဝ်းၼၼ်ႉသေ ႁႂ်ႈၶဝ်ႈပၢင်တိုၵ်းလႄႈ ႁဵတ်းႁႂ်ႈၵူၼ်းၼုမ်ႇဢွၼ်ၵၼ်ပၢႆႈ။ ၵႂႃႇတၢင်း မိူဝ်ႈဝႃးဝၼ်းၶိုၼ်းၼႆႉ ၵႂႃႇတၢင်းဝၢၼ်ႈမၢဝ်ႇၶဝ် ၸိူင်ႉၼႆၶႃႈၼႆႉၼေႃႈ။ ၶဝ်ဝႃႈၸိူင်ႉႁိုဝ်ဝႃႈ ႁဝ်းၵဵပ်းၵွင်ႈ ဢဝ်ၵွင်ႈႁဝ်းဢၼ်ယွင်ႈဝႆႉ ႁဝ်းယိုတ်းၼူၵ်ႉၵၼ်ၵၼ်ၼႆႉ မၼ်းဝႃႈၼၼ်ၼႃႇ။ ၶႂ်ႈလူဢွၼ်ႇၶဝ် ၶႂ်ႈၵူၼ်း PDF ၶဝ်လႆႈၵွင်ႈ ၶဝ်လႆႈၵွင်ႈဢၼ်လီလၢႆလၢႆ ႁဝ်းၵေႃႈ ၵွင်ႈႁဝ်းၼႆႉ ယိုတ်းၼူၵ်ႉၵၼ်ၵေႃႈဢမ်ႇၺႃး မၼ်းဝႃႈၼၼ်ၼႃႇ။ ၶဝ်ၵေႃႈဝႃႈ ၶဝ်ဝႃႈ မၼ်းၵေႃႈ မိူဝ်ႈမၼ်းၼႃႇ ပေႃးဢမ်ႇၵႂႃႇ ထၢင်ႇပွၵ်ႈမႃးတႄႉ ဢမ်ႇပၢဝ်ႇဢႃႈ မၼ်းဝႃႈၼၼ်ႉ။ ၶဝ်ပၼ် သဵၼ်ႈတၢင်း မွၵ်ႈဝၼ်း 15 16 ၼႆႉၵေႃႈ ၶဝ်ၸဝ်ႈလူင်း ပဵၼ်သိုၵ်းၵၼ်ၼႃႇ။ တီႈၼႆႈၵေႃႈ ယိုတ်းၵွင်ႈယူႇ သွင် 15 16 ဝၼ်း ပဵၼ်ပၼ်ယိုတ်းၵွင်ႈ မၼ်းတၢႆလၢႆဝႆႉၶႃႈလူး။ ၵူၼ်းၼုမ်ႇၽိုၵ်းၵၢၼ်သိုၵ်းလႄႈသင် ၵူၼ်းၼုမ်ႇၸိူဝ်းၵိုတ်းၼႂ်းဝၢၼ်ႈၼႂ်းၼႃးၸိူဝ်းၼႆႉလႄႈသင် ဢမ်ႇၶႂ်ႈဢွၵ်ႇၼႃႈသိုၵ်းလႄႈ ဢွၼ်ၵၼ်ပၢႆႈဢွၵ်ႇၵႂႃႇတၢင်ႇတီႈတၢင်ႇဝဵင်း ၵမ်ႈၽွင်ႈၶၢမ်ႈလႅၼ်လိၼ် ပၢႆႈၵႂႃႇတၢင်းမိူင်းႁိမ်းႁွမ်းၵေႃႈ မီးၼမ်ဝႃႈၼႆ။ ၵူၼ်းမၢင်လွင်ႈၼႆႉ ၵူၼ်းၼုမ်ႇၼႆႉ တူၺ်းတူၺ်း ၵူၼ်းၼုမ်ႇၼႆႉ ဢမ်ႇပေႃးမီးယဝ်ႉၶႃႈ။ ၵူၼ်းဝၢၼ်ႈၼႆႉၼႃႇ မၢင်ၵေႃႉၼႆႉၵေႃႈ ၵူဝ်ပိူၼ်ႈယွၼ်းသိုၵ်းသေ ပၢႆႈၵႂႃႇမိူင်းထႆးၼႆႉ ၼမ်ၼမ်။ ၸႂ်ႈ မိူဝ်ႈၵေႃႈ တင်း မိူဝ်ႈပိူၼ်ႈယွၼ်းသိုၵ်းၼႆႉ ၵူၼ်းဢႃႇယု 17 18 ၼႆႉၵေႃႈ ၵႂႃႇမူတ်းယဝ်ႉၼႃႇ။ ၵူၼ်းတီႈဝၢၼ်ႈၼႆႉ ၵိုတ်းၵေႃႈ ၵူၼ်းၼုမ်ႇၼႆႉ ၵိုတ်းၵေႃႈ မွၵ်ႈ 20 ၼႆႉ ဢမ်ႇၵိုတ်းယဝ်ႉၶႃႈယဝ်ႉ မိူဝ်ႈလဵဝ်။ တီႈဝၢၼ်ႈၶႃႈၼႆႉ မွၵ်ႈမီး 800 ပၢႆယဝ်ႉ။ ၵိုတ်းမီး 300 မွၵ်ႈ 300 ၼႆႉၼေႃႈ။ ၼိုင်ႈႁိူၼ်းၵေႃႈ တွၵ်ႇသၢမ်ၵေႃႉၵေႃႈ 300 ပၢႆၼႆႉ ၵူၼ်း 900 ယဝ်ႉၶႃႈလူး။ မိူဝ်ႈလဵဝ်ၼႆႉ ၵူၼ်းမီးၵူၼ်းၼုမ်ႇ မီးၵူၼ်းဢွၼ်ႇ လုၵ်ႈဢွၼ်ႇဢေႈ ၵူၼ်းထဝ်ႈဢေႈ ၸိူင်ႉၼႆၵူၺ်း။ ၵူၼ်းႁၢတ်ႇ ၵူၼ်းဢယွႆႇ ၸိုင်ႈၶႃႈႁဝ်း 40 လူင်းတေႃႇ 30 ၶိုၼ်ႈၼိူဝ်ၼႆႉၵေႃႈ ၼိုင်ႈႁိူၼ်းၼိုင်ႈၵေႃႉၵေႃႈ ဢမ်ႇပေႃးၶႂ်ႈမီးယဝ်ႉလူး။ ဢၼ်ၸုမ်းသိုၵ်း PNO PNA ၵဵပ်းသိုၵ်းသေ ၽိုၵ်းသိုၵ်းပၼ်ၼႆႉ ယဝ်ႉၵႂႃႇသွင်ပွၵ်ႈယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၾၢႆႇတၢင်းႁဝ်းၶႃႈ လႆႈၶတ်းၸႂ်ၵပ်းသိုပ်ႇၽူႈၶၢၼ်ပၢၵ်ႇ ၾၢႆႇၸုမ်းသိုၵ်း PNO PNA ၵေႃႈ ဢမ်ႇႁပ်ႉတွပ်ႇသင်။ တႄႇဝၼ်းထီႉ 21 လိူၼ်ၸၼ်ႇဝႃႇရီႇၼႆႉမႃး သိုၵ်းမၢၼ်ႈႁူမ်ႈၸုမ်းသိုၵ်းပျီႇတုၸိတ်ႉပဢူဝ်း PNO PNA ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႂ်းၸႄႈဝဵင်းသီႇသႅင်ႇ ၸႄႈဝဵင်းႁူဝ်ပူင်း။ ယၢမ်းလဵဝ် ၼႂ်းၸႄႈဝဵင်းပၢင်လွင်း ဢၼ်ပၢင်တိုၵ်းယဵၼ်ဝႆႉ ၶၢဝ်းတၢင်းပီပၢႆၼၼ်ႉၵေႃႈ သိုၵ်းမၢၼ်ႈႁူမ်ႈတင်းပျီႇတုၸိတ်ႉပဢူဝ်း PNA တင်းသိုၵ်း PDF ၶဝ် ပဵၼ်ပၢင်တိုၵ်းၵၼ်ဝႆႉ။ ယၢမ်းလဵဝ် ငဝ်းလၢႆးဝၢၼ်ႈမိူင်း သုၵ်ႉယုင်ႈဢမ်ႇၼိမ်သဝ်း။ တႃႇၵႂႃႇမႃး ၸွမ်းတႃႈၸွမ်းတၢင်းၵေႃႈ မီးၸုမ်းယိပ်းၵွင်ႈၵၢင်ႇ ပႂ်ႉၵူတ်ႇထတ်းၸႅတ်ႈထၢမ်။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်း ၸိူဝ်းယၢမ်ႈတေႃႉတၢင်ႇၶူဝ်းၶွင် ၵႂႃႇမႃးၵႃႉၶၢႆ တၢင်ႇတီႈတၢင်ႇဝဵင်းၶဝ် ထူပ်းလွင်ႈယၢပ်ႇၽိုတ်ႇတင်းၼမ်။ ယၢမ်းလဵဝ် ၸိူဝ်းၶဝ်ထူပ်းလွင်ႈယၢပ်ႇၸိူင်ႉႁိုဝ် မီးလွင်ႈမုင်ႈမွင်းၸိူင်ႉႁိုဝ် ၸိူဝ်းၼႆႉ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈ တွင်ႈထၢမ်ဝႆႉၶႃႈဢေႃႈ။ သူးတွင်းႁႂ်ႈဝၢၼ်ႈမိူင်းၸဵဝ်းၵတ်းယဵၼ် ႁႂ်ႈၶဝ်ၸဵဝ်းၵတ်းၸဵဝ်းယဵၼ် ယႃႇပေႁႂ်ႈၶဝ်လႆႈတိုၵ်းၵၼ်ၵူၺ်းၶႃႈဢေႃႈ။ ပေႃးၸိူင်ႉၼၼ်တႄႉ ၵူၼ်းမိူင်းၵေႃႈယူႇသႃႇၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ မၼ်းႁႃၵိၼ်ယၢပ်ႇၼၼ်ႉၶႃႈၼႃႇ။ ဢမ်ႇပျေႃႇၶႃႈ ၸႂ်ဢမ်ႇပျေႃႇၶႃႈ။ မၼ်းႁဵတ်းၼႆ မၢင်ၵေႃႉၵေႃႈႁတ်း မၢင်ၵေႃႉၵေႃႈဢမ်ႇႁတ်းၼၼ်ႉၶႃႈၼႃႇ။ ပေႃးမၼ်းၵတ်းယဵၼ်ယဝ်ႉ ၵႂႃႇငၢႆႈမႃးလီၼၼ်ႉၶႃႈၼႃႇ။ ႁဝ်းၵႂႃႇလႂ်ၵေႃႈ ပိူၼ်ႈၸႅတ်ႈႁဝ်းၼၼ်ႉၶႃႈၼႃႇ။ ၸႂ်ႈၶႃႈ ပေႃးဝႃႈဝၢၼ်ႈမၼ်းၵတ်းယဵၼ်ၼႆ တီႈလႂ်ၵေႃႈ ပိူၼ်ႈႁဵတ်းပွႆးႁဵတ်းလၢမ်းၼႆ ႁဝ်းလႆႈၵႂႃႇလိူင်ႇၼႆၵေႃႈ ႁဝ်းႁႃၵိၼ်ငၢႆႈ ငိုၼ်းတွင်းၵေႃႈၶဝ်ႈငၢႆႈၼၼ်ႉၶႃႈၼႃႇ။ ပဵင်းဢႃႈ ႁဵင်ပဵင်း ၵူႈပွၵ်ႈတႄႉ မၼ်းပဵင်းဢႃႈ။ တၢင်းပွတ်းႁဝ်း ယင်းဢမ်ႇမီးပွႆးသင်ဝၢင်းဢႃႈ။ တၢင်းဝၢၼ်ႈၼႃႇ ပေႃးဝႃႈဢမ်ႇလႆႈၵႂႃႇၶၢႆၵေႃႈ မၼ်းၵေႃႈယွမ်းၼေႃႈ။ ႁဝ်းပႆၵိၼ်ၶွင်ၶၢႆႁဝ်း ၼႂ်းသူၼ်ၼႂ်းၼႃးၵေႃႈ မၼ်းပေႉလႆႈ မၼ်းၵုမ်ႇလုမ်ႇလႆႈၼၼ်ႉၼႃႇ။ လွင်ႈၵွၵ်းလွင်ႈၶၢမ်းၵေႃႈ မၼ်းၵေႃႈ မၼ်းထၢင်ႇႁၢင်ႈၼၼ်ႉၼေႃႈ။ မၼ်းၵေႃႈလႆႈၵႄႇၼႃႇၼေႃႈ။ ပေႃးႁဝ်းလႆႈၵႃႉၼႆ မၼ်းပဵၼ်ၵႃႈလုၵ်ႈႁဝ်းႁိုဝ် ယူႇၵျွင်းႁိုဝ် လႆႈၵိၼ်လႆႈလူႇၼၼ်ႉၼႃႇ။ တင်ႈတႄႇၼႆႉၵႂႃႇတႄႉ တေဢမ်ႇမီးယဝ်ႉၶႃႈ။ ပွႆးမိူင်းၵိုင်ၵေႃႈဢမ်ႇပဵၼ် လိူၼ်သီႇမိူင်းၵိုင်ၵေႃႈ ၵူႈပွၵ်ႈၼႆႉ ႁဝ်းပွႆးမုင်ႈမွင်း လိူၼ်သီႇမိူင်းၵိုင်ဢွၼ်ႇၼႄႇ။ ပီၼႆႉဢမ်ႇပဵၼ်ၶႃႈ မိူင်းၵိုင်ၵေႃႈ။ ပီၼႆႉလႆႈၶၢႆၼမ်လိူဝ်ဢႃႈ ပီၼႆႉဢမ်ႇပေႃးလႆႈၶၢႆၼမ်ၶႃႈ။ ပွႆးလၢမ်းၵေႃႈ မိူၼ်ၵူႈပွၵ်ႈၶႃႈ မိူၼ်ၵူႈၽၢၵ်ႇၵူႈပီၶႃႈၼႄႇ။ တုမ်ႉတိူဝ်ႉၵၢၼ်ပၢႆးမၢၵ်ႈမီး ပၢႆးၵိၼ် ဢၼ်ၵိၼ်ဢၼ်ယႅမ်ႉၼၼ်ႉၼႃႇၼႄႇ။ ယဝ်ႉၵေႃႈ လႆႈတိၼ်တွၼ်းၵိၼ်ၼၼ်ႉၼႃႇၼႄႇ။ ပီႈၼွင်ႉတႆးႁဝ်းၶႃႈၼႆႉ လိူဝ်သေလူင်ႉလႅၼ်ႇၵၢၼ်ၽုၵ်ႇသွမ်ႈယဝ်ႉ ယင်းမေႃဢဝ်ၶူဝ်းဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈ မႃးႁဵတ်းပဵၼ်တၢင်းၵိၼ်တၢင်းယမ်ႉ။ ၵမ်ႈၽွင်ႈဢဝ်ထူဝ်ႇၼဝ်ႈ မႃးႁုင်မႃးမႃႇ ႁဵတ်းပဵၼ်ထူဝ်ႇၽူးၽိူၵ်ႇ ထူဝ်ႇၽူးသိင်ႉၸိူဝ်းၼႆႉ။ တႃႇတေပဵၼ်မႃးထူဝ်ႇၽူးသိင်ႉၼႆႉ လူဝ်ႇသင်လၢႆလၢႆ လၢႆးႁဵတ်းမၼ်းမီးၸိူင်ႉႁိုဝ်ၸိူဝ်းၼႆႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈဝဵင်းမိူင်းပၼ်ႇသေ တွင်ႈထၢမ်ဝႆႉၶႃႈဢေႃႈ။ ႁဝ်းၶႃႈတေလူဝ်ႇမေႃႈႁုင်မၼ်းႁေ ၶွင်ႁေ ၵွၵ်းႁေ ဢမ်ႇဢၼ်ဢဵၼ်ႁေၼႆဢေႃႈ။ ထူဝ်ႇၼႆႉ သၢၼ်ထူဝ်ႇၼဝ်ႈၶႃႈ ႁဵတ်းဢွၵ်ႇထူဝ်ႇၽူးသိင်ႉဢေႃႈ။ လႆႈဢဝ်သၢၼ်ထူဝ်ႇဢၼ်လိူင်ၶႅမ်ႉၶႅမ်ႉမၼ်းၶႃႈ ပေႃးမၼ်းၶဵဝ်ၼႆ ပေႃးဝႃႈပဵၼ်ၶႅပ်ႉၼႆ မၼ်းၶၢဝ်လီႁႂ်ႈၼၼ်ႉၼႃႇၼေႃႈ မၼ်းသိင်ႉလီႁႂ်ႈၼၼ်ႉၼႃႇၼႃႇဢေႃႈ။ ပေႃးႁႃလႆႈၶိူင်ႈမၼ်းၸိူဝ်းယဝ်ႉ တေလႆႈဢဝ်သၢၼ်ထူဝ်ႇၼဝ်ႈၼႆႉ မႃးလိူၵ်ႈမႃးသုၵ်ႈသေ မႃႇဝႆႉယဝ်ႉ ၸင်ႇမႃးတူမ်ႈၶႃႈဢေႃႈ။ ႁဝ်းတေလႆႈမႃးလိူၵ်ႈပႅတ်ႈဢၼ်မုၼ်ၼႄႇ မၢၵ်ႇႁိၼ်ၼႄႇ လိၼ်ၼႄႇ ၼႆၸိူဝ်းၼၼ်ႉ ၶႅမ်ႉၶႅမ်ႉ မႃးၵေႃႈ ႁဝ်းတေၽတ်းႁေ တေမႃႇဝႆႉၼၼ်ႉၼႃႇၼေႃႈ ဢၼ်ၶမ်ႈမႃး။ ပေႃးၶၢဝ်းၵတ်းၼႆတႄႉ တေလႆႈမႃႇမွၵ်ႈ 5 ၸူဝ်ႈမူင်းၼႆၶႃႈၼႃႇ။ ပေႃးဝႃႈၶၢဝ်းမႆႈတႄႉၵေႃႈ တေၸွႆႈၼၼ်ႉဢိတ်းၼၼ်ႉၼႃႇၼေႃႈ မၼ်းၸုၵ်းၵီႈၼၼ်ႉၼႃႇၼႃႇ။ ပေႃးႁဝ်းလုၵ်ႉမႃးၼႆ ႁဝ်းၶႃႈတေမႃးထွၵ်ႇပႅတ်ႈၼမ်ႉ ဢၼ်ႁဝ်းၶႃႈမႃႇဝႆႉၵၢင်ၶမ်ႈၼႆႉ ႁဝ်းၶႃႈတေသူႈမူၼ်းမူၼ်းသႂ်သႂ် ႁဝ်းၼင်ႇၵႆမႃးဢိတ်ႇၼၼ်ႉၼႃႇၼေႃႈ။ ပေႃးဢိတ်ႇယဝ်ႉၶႃႈလူး။ ပေႃးဢိတ်ႇယဝ်ႉ ႁဝ်းၶႃႈတေၵႂႃႇသႅတ်ႈၵႂႃႇထွင်ႇ ဢဝ်ၼမ်ႉႁဝ်းၵေႃႈတေႁုင်ၼၼ်ႉၼႃႇ။ ပေႃးႁုင်ၼႆ မေႃႈၶႂၢႆးၼႆၼႆႉ ဢဝ်ၼင်ႇၵႆလႆႈၶႃႈၼႃႇ ၵႆၽူတ်ႉဢွၵ်ႇမႃးၼႃႇ။ ပေႃးၽူတ်ႉဢဝ်လႄႈ လႆႈသႅတ်ႈထႅင်ႈၵမ်းၼၼ်ႉ ႁဝ်းၶႃႈၵေႃႈ ပႃးမုၼ်ပႃးမႅင်းၼႆႉ ၶႅပ်းၵေႃႈႁၢင်ႈလီၼၼ်ႉၼႃႇၼေႃႈ။ ၶိုၼ်းၶၢဝ်ၶၢဝ်လီၼႆႉ သႅတ်ႈၶိုၼ်းပၼ်ထႅင်ႈၵမ်းၼႆႉ။ ပေႃးသႅတ်ႈယဝ်ႉၼႃႇ ၵေႃႈႁဝ်းၶႃႈဢဝ်သူမ်ႈမႃးသႂ်ႇဢေႃႈ။ ႁဝ်းၶႃႈတေၶူၼ်းႁႂ်ႈပဵၼ်တူဝ် ပဵၼ်တူဝ်မႃးယဝ်ႉၼႆႉ တူဝ်ပဵၼ်တီႈ ၼမ်ႉပဵၼ်တီႈၼႆႉ ႁဝ်းတွင်ႈၵႂႃႇၽိမ်းဢဝ်ၼမ်ႉသႂ်သႂ်ၶိုၼ်းၼၼ်ႉၼႃႇၼေႃႈ။ ႁဝ်းၽိမ်းဢွၵ်ႇၶႃႈၼႃႇ ၵေႃႈဢဝ်ၸၢဝ်းဝႆႉၶိုၼ်းၼႂ်းသူမ်ႈ ဢၼ်ႁဝ်းၶႃႈမွင်ဝႆႉၼႆႉ တႃႇတေမႃးသၢတ်ႇသႂ်ႇတႃႇထႅင်ႈမွင်ႁႂ်ႈၼႆၼၼ်ႉၼႃႇၼေႃႈ။ ပေႃးတူမ်ႈပေႃးႁုင်ယဝ်ႉ ဢဝ်မႃးထွင်ႇ ၼင်ႇႁိုဝ်တေပဵၼ်မႃးၵွၼ်ႈထူဝ်ႇၽူးသိင်ႉၼၼ်ႉ တေလႆႈမႃးသႂ်ႇၼႂ်းထူင်ၽႃႈသေ မႃးတဵင်ဝႆႉႁႂ်ႈမၼ်းၵႅၼ်ႇ ပေႃးယဝ်ႉၸင်ႇတေမႃးတတ်းဢွၵ်ႇပဵၼ်တႅင်ႈပဵၼ်ၵွၼ်ႈ။ ဢဝ်မႃးတေမႃးၶူၼ်းႁႂ်ႈတူဝ်ၼၼ်ႉလႅဝ်ၶိုၼ်းၼၼ်ႉၼေႃႈ မၼ်းတေပဵၼ်ၵုၵ်ႉပဵၼ်ၵုၵ်ႉ ႁႂ်ႈလႅဝ်ၽဵင်ႇၽဵင်ႇၵၼ်ၼႆၼႆႉ တေတေႃႉသႂ်ႇၶွင်ႈႁႂ်ႈဢဝ်မႃးတီႈထၢင်ႇႁဝ်းၵေႃႈ တေပၢၼ်ၽႅၼ်ႇဝႆႉၶႅမ်ႉၶႅမ်ႉႁႂ်ႈၼၼ်ႉၼႃႇၼေႃႈ။ ႁဝ်းၵေႃႈမႃးလေႃႇတီႈထၢင်ႇႁႂ်ႈၼႆႉ ဢဝ်တီႈဢဝ်မႃးႁိၼ်တဵင်ဝႆႉႁႂ်ႈၼႆႉ ပဵၼ်မေႃႈပဵၼ်မေႃႈႁႂ်ႈၼႆႉ ပေႃးလၢႆမေႃႈလႄႈၵေႃႈ လၢႆထပ်းၼၼ်ႉၼႃႇၼေႃႈ ထပ်းၵၼ်ၶိုၼ်ႈႁႂ်ႈၼႆႉၵေႃႈ လႆႈၼႂ်းထၢင်ႇၼၼ်ႉၼႃႇ။ ပေႃးယဝ်ႉၼႆႉ ပေႃးဝၢင်းၵႅၼ်ႇၼႆႉ ႁဝ်းၵေႃႈဢဝ်မႃးႁိၼ်ဢွၵ်ႇ ႁဝ်းၵေႃႈ ႁဝ်းတေမႃးထႅၵ်ႇႁႂ်ႈပဵၼ် ႁႂ်ႈပဵၼ်ၵွၼ်ႈပဵၼ်ၵွၼ်ႈၼၼ်ႉၼႃႇၼေႃႈ။ ပေႃးထႅၵ်ႇပဵၼ်ၵွၼ်ႈ ႁဝ်းၵေႃႈတေဢဝ်ၵိူဝ် ၽွင်ဝၢၼ်ၼႆႉ သေႃႇတႃႇၼႆႉ ဢွႆၼၼ်ႉၼႃႇၼေႃႈ။ ဢွႆ လုပ်ႈလုပ်ႈတင်းသွင်ၽၢႆႇဢေႃႈ။ ပေႃးသွင်ၽၢႆႇဢၼ်ၼႆႉ ပေႃးႁဝ်းၶႃႈတႃႇဝႆႉၵၢင်ၶမ်ႈၼႆႉ ပေႃးၵၢင်ၼႂ်မႃး တွင်ႈၵႆႈၶဝ်ႈတၢင်းၼႂ်း တွင်ႈၵႆႈပဵၼ်ထူဝ်ႇၽူးသိင်ႉ တွင်ႈၵႆႈပွင်မႃးၼၼ်ႉၼႃႇၼေႃႈ။ တႃႇတေလႆႈမႃးထူဝ်ႇၽူးသိင်ႉ ဢၼ်မူတ်းသႂ်ၵိၼ်ဝၢၼ်ၼႆႉၵေႃႈ ဢမ်ႇငၢႆႈ။ တေလႆႈၾၢင်ႉလွင်ႈမူတ်းသႂ်ၵူၺ်းဢမ်ႇၵႃး မိူဝ်ႈၽွင်းတူမ်ႈႁုင်မၼ်းၼၼ်ႉၵေႃႈ တေလႆႈပၼ်ၶၢဝ်းယၢမ်း တေလႆႈၾၢင်ႉတူၺ်းလူပႃးႁႅင်းၾႆးၸိူဝ်းၼႆႉၶႃႈဢေႃႈ။ လႆႈသတိၵူဝ်မၼ်း ပႃးမုၼ်ၼႄႇ ပႃးမႅင်းမုၼ်ၼႄႇ ပႃးလိၼ် ပႃးယၢင်ႇၼၼ်ႉၼေႃႈ။ လႆႈသႂ်ႇၸႂ်ၶေႃႈ ႁဵတ်းႁႂ်ႈမၼ်းတၼ်းတၼ်းသိၼ်းသိၼ်း မူတ်းသႂ်ၼၼ်ႉၼႃႇၼေႃႈ။ ၼင်ႇႁႂ်ႈတေၶႅမ်ႉၼၼ်ႉၼႃႇၼႃႇ။ မိူဝ်ႈတူမ်ႈၵေႃႈ လႆႈသတိၶႃႈ။ ၵူဝ်ပေႃးမၼ်းလိူတ်ႇလီၼႆ ပေႃးႁဝ်းၶႃႈမႃးပဵၼ်ထူဝ်ႇၽူးသိင်ႉ မၼ်းၼိူဝ်ႉတေဢမ်ႇၼဵဝ်လီၼၼ်ႉၼႃႇၼေႃႈ။ မၼ်းတေလၢၼ်ႉလၢၼ်ႉဝႆႉၼႆ မၼ်းတေဢမ်ႇၵုၵ်းလီ ပွင်လီၼႆၼၼ်ႉၼႃႇၼေႃႈ။ ပေႃးၾႆးႁႅင်းၼႆ မၼ်းတေပဵၼ်ၶႅမ်ႉပႅတ်ႈဢေႃႈ။ ထူဝ်ႇၽူးသိင်ႉ ပေႃးဝႆႉပႆႇထိုင်ၶိင်ႇၶၢၼ်းလိူတ်ႇၼႆ ႁဝ်းၶႃႈသႂ်ႇၾႆးၼမ်ၼမ်တိတ်းၵေႃႈဢမ်ႇလႆႈၶႃႈၼႃႇ။ မၼ်းတေပဵၼ်ၶႅမ်ႉပႅတ်ႈၼၼ်ႉၼႃႇၼေႃႈ။ ထူဝ်ႇၽူးသိင်ႉ ဢၼ်ႁဵတ်းဢွၵ်ႇတီႈဝဵင်းမိူင်းပၼ်ႇၼႆႉ ၸိုဝ်ႈယႂ်ႇလိုဝ်းလင် ၵိၼ်ဝၢၼ် လိူဝ်သေသူင်ႇၶၢႆၼႂ်းဝဵင်း ၸွမ်းၵၢတ်ႇၸွမ်းသၢႆးယဝ်ႉ ယင်းလႆႈသူင်ႇၶၢႆပႃးတၢင်ႇတီႈတၢင်ႇဝဵင်း မိူၼ်ၼင်ႇတၢင်းဝဵင်းမိူင်းတူၼ် မိူင်းသၢတ်ႇ ဝဵင်းတူၼ်ႈတီး ႁူဝ်ပူင်း လၢင်းၶိူဝ်း ၸိူဝ်းၼႆႉၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ သလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။